မႂ်ႇသုင်ၶႃႈ။ မႂ်ႇသုင်ၶႃႈ။ လၵ်းတီႈဝၢၼ်ႈၽွင်ၶႃႈ။ ၶႃႈ ၸိုဝ်ႈဝႃႈ ပၢႆးၸွင်မိူင်းၶႃႈ။ လုၵ်ႉတီႈမိူင်းဢေႃႉသထရေးလီးယႃးမႃးယဝ်ႉၶႃႈ။ ဢေႃႈၶႃႈ တေႃႈလဵဝ်ၼႆႉ ပၢႆးၸွင်မိူင်း တေမႃးႁဵၼ်းလၢႆးၼႆၼေႃႈ။ ယွၼ်ႉပိူဝ်ႈသင်လႄႈ ၶႂ်ႈႁဵၼ်းလၢႆး ယွၼ်ႉပိူဝ်ႈသင်ၶႃႈ။ ႁဝ်းၶႂ်ႈႁဵၼ်းလၢႆးတႆး ၵွပ်ႈပိူဝ်ႈသင်ဝႃႈ ႁဝ်းဝူၼ်ႉဝႃႈ လၢႆးတႆး ပဵၼ်သိင်ႇငႄႈတႆးႁဝ်း။ ၵွပ်ႈၼႆ ႁဝ်းၶႂ်ႈႁဵၼ်းသိင်ႇငႄႈတႆး ယဝ်ႉၵေႃႈ ၽႃႇသႃႇၵႂၢမ်းတႆးႁဝ်းၶႃႈ။ ဢေႃႈၶႃႈ ၶႃႈ။ လႆႈငိၼ်းဝႃႈ ၸၢႆးၸွမ်မိူင်း မီးမႄႈပဵၼ်တႆးၼႆ ပဵၼ်တႆးမိူင်းလႂ် ၶႂ်ႈၼႄပၼ်ဢိတ်းၼိုင်ႈၶႃႈ။ မႄႈႁဝ်း ပဵၼ်ၵူၼ်းတႆး လုၵ်ႉတီႈဝဵင်းလႃႈသဵဝ်ႈ ဢေႃႈ ၼႃႈၶႃႈ။ ၵူၺ်းၵႃႈ ၵူၼ်းၼႂ်းႁိူၼ်းႁဝ်း လုၵ်ႉတီႈမိူင်းၶွၼ်ႇ ဢေႃႈ မႃးယဝ်ႉၶႃႈ။ ဢေႃႈၶႃႈ ၶႃႈ။ သင်ၸိူဝ်ႉဝႃႈ ႁဵၼ်းလၢႆးတႆးၼႆႉၵႂႃႇယဝ်ႉၼႆ တေဢဝ်ၵႂႃႇၸႂ်ႉတိုဝ်း ႁႂ်ႈမီးၽွၼ်းလီၸိူင်ႉႁိုဝ်ၶႃႈ။ If you finish learning Lai Tai, what is the benefit you will do with the Lai Tai? Okay, let me. Okay. ပေႃးသင်ဝႃႈ ႁဝ်းမႃးႁဵၼ်းလၢႆးတႆးတီႈၼႆႈ ႁဝ်းဝူၼ်ႉဝႃႈ ႁဝ်းတေပဵၼ်ၵူၼ်းႁူႉၸၵ်း သိင်ႇငႄႈတႆးႁဝ်းဢိတ်းဢွၼ်ႇ ယဝ်ႉၵေႃႈပဵၼ်ၵူၼ်း ၵူၼ်းႁၵ်ႉ ၼႃႇ ပဵၼ်ၵူၼ်းမီးတၢင်းႁၵ်ႉ တၢင်းႁၵ်ႉ ၸိူဝ်ႉတႆးႁဝ်းၶႃႈ။ ဢေႃႈ ဢေႃႈၶႃႈ။ ယိၼ်းၸူမ်းၶႃႈ။ ဢေႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။